မႂ်ႇသုင် ပီႈၼွင်ႉဢူၺ်းၵေႃႉၶဝ်တင်းသဵင်ႈ။ မိူဝ်ႈၼႆႉ ၶႃႈတေမႃးၼႄလၢႆး ၶဝ်ႈၾဵတ်ႉပုၵ်ႉၶိုၼ်း မိူဝ်ႈႁဝ်းလိုမ်းမၢႆလပ်ႉ ရႁတ်ႉၽၢၼ်ႇမၼ်းၼၼ်ႉၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈၶဝ်ႈၼႂ်းၾဵတ်ႉပုၵ်ႉႁဝ်းၶႃႈ။ ႁဝ်းၶဝ်ႈၼႂ်းၾဵတ်ႉပုၵ်ႉ မၼ်းတၢင်းၼိူဝ်ၼႆႉ မၼ်းတေႁႂ်ႈသႂ်ႇၶႃႈၼေႃႈ ဢၼ်ႁဝ်းယၢမ်ႈသမၵ်ႉဝႆႉ ဢီးမေးလ် ဢမ်ႇၼၼ် မၢႆၾူၼ်း ဢၼ်ႁဝ်းၶႃႈယၢမ်ႈဢဝ်သမၵ်ႉဝႆႉ တၢင်းတႂ်ႈၼႆႉ တေပဵၼ်မၢႆလပ်ႉၶႃႈ။ ဝႆႉဝႃႈ ႁဝ်းၶႃႈဢဝ်မၢႆၾူၼ်းႁႂ်ႈသမၵ်ႉဝႆႉၼႆၵွၼ်ႇၶႃႈၼေႃႈ။ ဢဝ်မၢႆၾူၼ်းႁႂ်ႈသမၵ်ႉဝႆႉ။ ၵူၺ်းၵႃႈ ႁဝ်းၶႃႈလိုမ်းမၢႆလပ်ႉၶႃႈ ၶႃႈတႄႉၼႃႇ ႁဝ်းၶႃႈလိုမ်းမၢႆလပ်ႉ ဝႃႈႁဝ်းၶႃႈလိုမ်းမၢႆလပ်ႉၼႃႇ တေၶဝ်ႈဢမ်ႇလႆႈၶႃႈၼေႃႈ။ ဝၼ်းၵေႃႈ ႁဝ်းၵေႃႈၵူတ်းတၢင်းတႂ်ႈၼႆႉ လိုမ်းမၢႆလပ်ႉၼႆၶႃႈလႄႈ လိုမ်းရႁတ်ႉၽၢၼ်ႇ ၶိုၼ်းၵူတ်းၶဝ်ႈ ယဝ်ႉၵေႃႈ မၼ်းတေၼႆႉ မၼ်းတေပဵၼ်ႁၢင်ႈၾဵတ်ႉပုၵ်ႉႁဝ်းၶိုၼ်ႈမႃး။ မၢင်ၸိူဝ်းသင်ၶိုၼ်ႈမႃးၵေႃႈ ႁဝ်းၵေႃႈၶိုၼ်းသႂ်ႇမၢႆၾူၼ်းႁဝ်းၵႂႃႇၶႃႈၼေႃႈ။ ဢေႃႈ ၼႆၵေႃႈ ႁဝ်းၵေႃႈၶိုၼ်းသႂ်ႇမၢႆၾူၼ်းႁဝ်းၶႃႈၵႂႃႇ။ ပေႃးဝႃႈမၢႆၾူၼ်းၼႆႉ တေလႆႈပဵၼ်မၢႆၾူၼ်းဢၼ်ႁဝ်းၶႃႈၸႂ်ႉယူႇယၢမ်းလဵဝ်ၶႃႈၼႃႇ။ ပေႃးဝႃႈမၼ်းတေသူင်ႇ ရႁတ်ႉၽၢၼ်ႇၸူဝ်ႈၶၢဝ်း မၢႆလပ်ႉႁူၵ်းတူဝ် မႃးပၼ်ႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈၶိုၼ်းသႂ်ႇမၢႆၾူၼ်းႁဝ်းၼၼ်ႉယဝ်ႉ ထႅင်ႈၵမ်းမႃးၼႆၵေႃႈ ႁဝ်းၶႃႈၵေႃႈၵူတ်း တမ်းၼိူၼ်းၵၢၼ် သိုပ်ႇၵႂႃႇၶႃႈ။ ၾဵတ်ႉပုၵ်ႉ ႁဝ်းၶႃႈဢဝ်မၢႆၾူၼ်းၼၼ်ႉသမၵ်ႉဝႆႉၶႃႈၼေႃႈ။ ယဝ်ႉၵေႃႈ မၢႆၾူၼ်းၼၼ်ႉ ႁဝ်းၶႃႈၵေႃႈတိုၵ်ႉၸႂ်ႉယူႇ။ ဢေႃႈ ၼႆၶႃႈ ၼႆႉမၼ်းသူင်ႇမႃးပၼ်ၼႃႇ 114336။ ၵေႃႈတႃႇဢၼ်ပဵၼ် တၢင်းၼိူဝ်ၼႆႉ ပေႃးႁဝ်းၶႃႈတေ ဢၼ်တၢင်းၼိူဝ်ၼႆႉ ပေႃးႁဝ်းၶႃႈယၢမ်ႈၶဝ်ႈဝႆႉၼႂ်းတၢင်ႇၶိုင်ႈဝႃႈသင်ဝႃႈၼႆ ႁဝ်းၶႃႈၶႂ်ႈမၼ်းတိုၵ်ႉယူႇဝႆႉၼႂ်းၼၼ်ႉၼႆၵေႃႈ ႁဝ်းၶႃႈၵူတ်းတၢင်းၼႆႉ။ ၵေႃႈတၢင်းတႂ်ႈၼႆႉ ဢၼ်တၢင်းတႂ်ႈၼႆႉသမ်ႉ ပေႃးဝႃႈမီးၵူၼ်း မိူၼ်ၼင်ႇဝႃႈ ဢၼ်မီးဝႆႉၼႂ်းတၢင်ႇၶိုင်ႈ မိူၼ်ၸိူင်ႉဝႃႈ ပိူၼ်ႈလၵ်ႉၶဝ်ႈၶွင်ႁဝ်းႁိုဝ် သင်ဝႃႈၸိူင်ႉၼႆၵေႃႈ ပေႃးဝႃႈႁဝ်းၶႃႈဢဝ်တၢင်းၵူတ်းတူဝ်တၢင်းတႂ်ႈၼႆႉ ႁဝ်းၶႃႈတမ်းၼိူၼ်းၵၢၼ်ၼႆၵေႃႈ ၼႂ်းတူဝ်သွမ်ႈၼႆႉၼႆၵေႃႈ ဢၼ်မီးယူႇၼႂ်းၶိုင်ႈ ဢၼ်ပိူၼ်ႈလၵ်ႉၶဝ်ႈၸိူဝ်းၼၼ်ႉ မၼ်းတေဢွၵ်ႇပႅတ်ႈမူတ်းၶႃႈၼႃႇ။ မၼ်းတေၵိုတ်းယူႇၼႂ်းၶိုင်ႈ ဢၼ်ႁဝ်းၶႃႈၸႂ်ႉယူႇယၢမ်းလဵဝ် တေႃႈလဵဝ်ဝႆႉ ၶႃႈၵေႃႈတေၸႂ်ႉတူဝ်ၼႆႉၶႃႈ။ သိုပ်ႇၵႂႃႇ ယဝ်ႉၵေႃႈ ႁဝ်းၶႃႈၶိုၼ်းသႂ်ႇမၢႆလပ်ႉ ဢၼ်သူင်ႇမႃးမိူဝ်ႈၵႆႈ 116 ၼႃႇ 33 ဢီႈသင်ၵေႃႈ ဢမ်ႇတွင်းဢႃႈ။ ၵမ်းၶိုၼ်းၶဝ်ႈၵႂႃႇ 114336 114336 ယဝ်ႉ ႁဝ်းၶႃႈၶိုၼ်းၶဝ်ႈ ပႆၵမ်းၶႃႈ။ ဢေႃႈ ၶဝ်ႈလႆႈၶႃႈ။ ၼႆႉ ပေႃးႁဝ်းၶႃႈလိုမ်း ဢဝ်မၢႆၾူၼ်းႁႄသမၵ်ႉဝႆႉ ႁဝ်းၶႃႈလိုမ်းမၢႆလပ်ႉ ၼႆၵေႃႈ ႁဝ်းၶႃႈၶိုၼ်းၸႂ်ႉမၢႆၾူၼ်း ႁဝ်းၶႃႈၸႂ်ႉယူႇယၢမ်းလဵဝ်ၼၼ်ႉ သင်ၸိူဝ်ႉ မၢႆၾူၼ်းဢၼ်ႁဝ်းၶႃႈယၢမ်ႈသမၵ်ႉၼၼ်ႉ ပဵၼ်မၢႆၾူၼ်းဢၼ်ႁဝ်းၶႃႈၸႂ်ႉယူႇယၢမ်းလဵဝ်ၼႃႇ ႁဝ်းၶႃႈၵေႃႈၶိုၼ်းၸႂ်ႉမၢႆၾူၼ်းၼၼ်ႉ ယိုၼ်ယၼ်ႁႂ်ႈ ႁႂ်ႈသူင်ႇမၢႆရႁတ်ႉၽၢၼ်ႇမႃးၸူဝ်ႈၶၢဝ်း ႁဝ်းၶႃႈၶိုၼ်းၶဝ်ႈၼႂ်းၾဵတ်ႉႁဝ်းလႆႈၼႆၶႃႈ။ ဢေႃႈၶႃႈ မီးၶႃႈၼႆႉၵူၺ်းၶႃႈ။ ယိၼ်းၸူမ်းၶႃႈ။ ယႃႇလိုမ်းၵူတ်း သပ်ႉသၶရၢႆႉ ပၼ်ႁႅင်းတီႈတႂ်ႈၼႆႉၶႃႈၼႃႈ။